ၼႆၶႃႈၼႃႇ။ ပိူၼ်ႈဢဝ်လၢႆၶိူဝ်းမႃးၽွမ်ႉၵၼ်ၼႆႉ တိုၵ်ႉမီးလၢၼ်ႉၵူၺ်း၊ ႁဝ်းၼႆႉ ၶိူဝ်းလဵဝ်မႃးၽွမ်ႉၵၼ်ၼႆႉ ႁဝ်းမီးပဵၼ် 10 လၢၼ်ႉ၊ ႁဝ်းတေၵႂႃႇၵူဝ်ၵူၼ်း 1 လၢၼ်ႉႁဵတ်းသင်။ ဢၼ်ၼၼ်ႉ ၶႃႈယုၵ်ႉၼိူဝ်တႅၵ်ႈမၼ်း။ ပိူၼ်ႈမိူဝ်ႈလဵဝ်ၼႆႉ ပိူၼ်ႈဝႃႈ ပိူၼ်ႈမီးၼႃႇယဝ်ႉဝႃႈ ပိူၼ်ႈမီးငိုၼ်းမိုၼ်ႇသႅၼ် ႁဝ်းဝႃႈၼႆ တူဝ်တႅၵ်ႈမၼ်း။ တႆးၼႆႉ ဝၼ်းလဵဝ်ၸူးၵၼ်ၼႆႉ ႁဝ်းလႆႈပဵၼ်လၢၼ်ႉလၢၼ်ႉ သႅၼ်ပွင်းမၼ်း လၢၼ်ႉပွင်းမၼ်း။ ႁဝ်းမႃးၶမ်တီႈလႂ် ၶမ်တီႈၽႂ်ၼႆၼႆႉ မၼ်းမႃးၶမ်တီႈၵူၼ်းလူင်ႁဝ်းၶႃႈ။ ၵဝ်ၵေႃႈဢမ်ႇၸၢင်ႈၵႂႃႇၸူးမႂ်း မႂ်းၵေႃႈဢမ်ႇၸၢင်ႈၵႂႃႇၸူးၵဝ်။ ၵဝ်ၵေႃႈမႃႇၼၶီႇၶေႃးၵဝ် မႂ်းၵေႃႈမႃႇၼၶီႇၶေႃး မႂ်းဢမ်ႇၸၢင်ႈပူတ်းပႅတ်ႈလႆႈ။ ဢၼ်ၼၼ်ႉတႄႉ ဢမ်ႇၸၢင်ႈႁဵတ်းႁႂ်ႈၸိူဝ်ႉၶိူဝ်းၶႃႈ တင်ႈတၢင်းမုင်ႈမွင်းလႆႈ။ ဢၼ်ဝႃႈပႂ်ႉတူၺ်းငဝ်းလၢႆး ပႂ်ႉတူၺ်းငဝ်းလၢႆးၼႆႉ ပႂ်ႉတူၺ်းငဝ်းလၢႆးၸွင်ႇၽွမ်ႉၵၼ် ဢၼ်ဝႃႈၼၼ်ႉ တေပႂ်ႉႁႂ်ႈၸုမ်းလႂ်ၸုမ်းၼိုင်ႈ လူမ်ႉလူင်းၵႂႃႇ ႁႂ်ႈၵိုတ်းၸုမ်းလဵဝ်ၼႆႉ မၼ်းပဵၼ်ၵႂႃႇဢမ်ႇလႆႈၶႃႈလူး ၼႃႇ။ တေႁႂ်ႈသွင်ၸုမ်းမႃးၽွမ်ႉၵၼ်ၼႆၵေႃႈ ပေႃးဢမ်ႇၼႄတၢင်းႁတ်းႁၢၼ်တင်းသွင်ၽၢႆႇ ၽၢႆႇၼိုင်ႈၵႃႈၶႂ်ႈၽွမ်ႉဢႃႈ ပေႃးဝႃႈၽၢႆႇၼိုင်ႈၼႆႉသမ်ႉ တိုၵ်ႉၵူဝ်ဝႆႉယူႇ တိုၵ်ႉမႆႈၸႂ်ဢႃႇၼႃႇၸဝ်ႈၵဝ်ႇဝႆႉယူႇၼၼ်ႉၼႆႉ ၽၢႆႇၼၼ်ႉၵေႃႈဢမ်ႇၸၢင်ႈမႃးၽွမ်ႉ။ ပေႃးၵဝ်ၵႂႃႇၽွမ်ႉမၼ်း ပိူၼ်ႈတေၵဵပ်းပႅတ်ႈလုၵ်ႈမေးၵဝ်၊ ပေႃးၵဝ်ၽွမ်ႉမၼ်း ပိူၼ်ႈတေသိမ်းပႅတ်ႈႁိူၼ်းယေးၵဝ်။ ပေႃးယင်းတိုၵ်ႉမီးၸႂ်ၵူဝ် ဢတ်ႉတမႃႇၼ ၸႂ်ၵူဝ်ႁဵတ်းၼႆယူႇတႄႉ ၵေႃႉၼိုင်ႈၼႆႉ ၵႃႈၶႂ်ႈၶဝ်ႈႁႃတၢၼ်ႇႁိုဝ်ၵေႃႈယဝ်ႉ ဢမ်ႇၽွမ်ႉၵၼ်မႃးလႆႈ၊ တိုၼ်းၽွမ်ႉၵၼ်မႃးလႆႈ။ မိူၼ်ၸိူင်ႉၼင်ႇ ၼၢင်းယိင်းသၢဝ်ၵေႃႉၼႆႉ ႁဝ်းႁၵ်ႉၼႃႇ ၵျိူၵ်ႈၼႃႇ ၼႃႇ ၶဝ်ႈဢုပ်ႇမၼ်းဢေႃႈ၊ ၵူၺ်းၵႃႈ မၼ်းယွမ်းလၢတ်ႈတေႃႇ ၵဝ်းမၼ်းယူႇ မၼ်းၵေႃႈဢမ်ႇတွပ်ႇ။ ပၢႆႈ ၵွင်လင်ပၢႆႈလႆႈတိၵ်း။ ပေႃးႁဝ်းၵႂႃႇၵၢၼ်ႉဢဝ် ႁဝ်းသမ်ႉၽိတ်းဢဝ်ၵမ်းၼႆႉၼႃႇ။ ႁဝ်းၵႂႃႇလၵ်ႉဢဝ် မၼ်းၽွမ်ႉၸွမ်းႁဝ်း၊ ၵႂႃႇၸၼ်ဢဝ်ၵေႃႈ ၺႃးမၢပ်ႇမႆႈထႅင်ႈ။ မိူဝ်ႈလဵဝ်ၼႆႉ သိုၵ်းတႆးပဵၼ်ၸိူင်ႉၼၼ်ဝႆႉၼႃႇ။ ၵေႃႉၼိုင်ႈၼႆႉ ၶဝ်ႈႁႃယူႇၼႃႇ၊ ထႅင်ႈၵေႃႉၼိုင်ႈၼႆႉသမ်ႉ ပိူၼ်ႈၵေႃႈၽွမ်ႉပိူၼ်ႈၼႆႉ ပိူၼ်ႈၵေႃႈၽွမ်ႉတႆးၼင်ႇၵၼ်ၼႆႉ ပိူၼ်ႈတေသိမ်းပႅတ်ႈႁိူၼ်းၵဝ်ဢႃႈ၊ ပိူၼ်ႈတေႁၢႆပႅတ်ႈလုၵ်ႈပႅတ်ႈမေးၵဝ်ဢႃႈ၊ ပိူၼ်ႈတေႁၢႆပႅတ်ႈၵူၼ်းၼႂ်းႁိူၼ်းၼႂ်းယေးၵဝ်။ ဢဝ်တၢင်းၵူဝ်ၼႆႉ မႃးထူဝ်းၼႃႈၼႃႇ၊ ဢဝ်တၢင်းၵူဝ်ထူဝ်းၼႃႈ။ ပေႃးဢဝ်တၢင်းၵူဝ်ထူဝ်းၼႃႈၼႆ တႃႇတေႁဵတ်းၵၢၼ်ၵူၼ်းၼမ်ၼႃႇ မၼ်းပဵၼ်လႆႈဢႃႈၼႃႇ၊ မၼ်းတေႁဵတ်းၵၢၼ်ယႂ်ႇဢမ်ႇလႆႈဢႃႈ။ ယွၼ်ႉပိူဝ်ႈႁႃၼႆ ၸိုဝ်ႈမၼ်းတႄႉ ပိူၼ်ႈဢဝ်ၵူဝ်းၵႂၢႆႇဝႃႈ ပဵၼ်တပ်ႉသိုၵ်းၸိုင်ႈတႆးဢႃႈ။ ၵူၺ်းၵႃႈ ထၢမ်ဝႃႈ မၼ်းလီတႃႇတႆးႁႃႉၼႆ မၼ်းလီ။ ပေႃးသိုၵ်းတႆးမီးလၢႆၸုမ်းၼႆ ဢမ်ႇၽွမ်ႉၵၼ်။ ပဵၵ်ႉသမ်ႉမီးလၢႆၸုမ်းၵေႃႈယဝ်ႉ ပေႃးၽွမ်ႉၵၼ် မႅင်ႇၼႃႈတီႈ မႅင်ႇၼႃႈလိၼ်ၵၼ် မႅင်ႇပုၼ်ႈၽွၼ်းၵၼ် ဢုပ်ႉပိူင်ႇၽွင်းငမ်းတူၺ်းထိုင်ပၼ်ၼႆတႄႉ ၶႃႈယုမ်ႇယမ်ဝႃႈ တႆးၼႆႉ ဢမ်ႇၸႂ်ႈၵႂၢမ်းၵႃႈတေႁပ်ႉမိုဝ်းၶဵင်ႇတႃႉတေႃႇၸၢဝ်းၶိူဝ်းၵူၺ်း။ သင်ၸိူဝ်ႉဝႃႈ တႆးမီးၼမ်ႉၸႂ် မိူၼ်ၸိူင်ႉၼင်ႇၸၢဝ်းယိဝ်းၶဝ် မိူၼ်ၸိူင်ႉၼင်ႇတၢင်ႇမိူင်း တီႈပိူၼ်ႈမီးမိူင်းၵွၼ်းၶေႃၶဝ်ၼၼ်ႉ တႆးၼႆႉ တင်ႈၸိုင်ႈမိူင်းလႆႈ ၶေႉၶဵင်ႇတေႃႇတၢင်ႇမိူင်းလႆႈၵမ်းလဵဝ်ၶႃႈ။ ဢဵၼ်ႁႅင်းတႆး တီႈတႆးမီးဝႆႉယူႇၼႂ်းၶၢဝ်းယၢမ်းမိူဝ်ႈလဵဝ်ၼႃႇ။ ႁဝ်းၶႃႈမႃးတူၺ်းၶႃႈ တႆးတီႈလႂ် တီႈမၼ်းႁဵၼ်းပိုၼ်း၊ တႆးတီႈလႂ် တီႈမၼ်းႁဵၼ်းလိၵ်ႈလၢႆးၸဝ်ႈၵဝ်ႇ မီးၶႃႈ။ တႆးၽႃၵေး ယူႇမိူင်းဢိၼ်ႇတိယႃႇၵေႃႈ ႁဵၼ်းလိၵ်ႈတႆး ၼင်ႇႁိုဝ်လုၵ်ႈလၢၼ်တႆးၼၼ်ႉ တေႁူႉပိုၼ်းတႆး။ သင်ၸိူဝ်ႉဝႃႈ ႁဝ်းၼႆႉ မီးၼႂ်းမိူင်းတႆးၼႆႉ လုၵ်ႉၽိုၼ်ႉပူတ်းပွႆႇလႆႈၸိူဝ်ႉၶိူဝ်းႁဝ်းယဝ်ႉ ၵေႃႇတင်ႈလႆႈၸိူဝ်ႉၸၢတ်ႈႁဝ်းယဝ်ႉ ပေႃးၼႆၸိုင် တႆးၼႂ်းမိူင်းဢိၼ်ႇတိယႃႇ ၸွင်ႇၶဝ်တေၸွႆႈႁဝ်းၼႆ ၶဝ်တိုၼ်းၸွႆႈႁဝ်းၶႃႈၼႃႇ။ တႆးၼႂ်းမိူင်းၶႄႇ ၵူႈဝၼ်းၼႆႉ ၵႂၢမ်းႁဝ်းဢမ်ႇပွင်ႇၵၼ်ၵေႃႈဢမ်ႇၸႂ်ႈၼႃႇ၊ လိၵ်ႈႁဝ်းဢမ်ႇပွင်ႇၵၼ်ၵေႃႈဢမ်ႇၸႂ်ႈ၊ ၽိင်ႈငႄႈၽိင်ႈထုင်းဢမ်ႇမိူၼ်ၵၼ်ၵေႃႈဢမ်ႇၸႂ်ႈ။ တီႈၶဝ်ဢမ်ႇႁတ်းၸွႆႈႁဝ်းၼၼ်ႉ ယွၼ်ႉပိူဝ်ႈသင်၊ ၸွႆႈမႃးၵေႃႈဢမ်ႇထူးသင်၊ ဢမ်ႇၶႂ်ႈယုင်ႈၵၢၼ်ဝၢၼ်ႈၵၢၼ်မိူင်းသင်ယဝ်ႉ၊ ၶိတ်းၵေႃႈမၼ်းတူမ်ႈမႄး။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶဝ်ၵေႃႈၵွင်ႈလင်ပွႆႇၽႃႈႁဝ်းၶႃႈ ဝၼ်းမိူဝ်ႈၼႆႉ။ ပီႈၼွင်ႉတႆးၼႂ်းမိူင်းၶႄႇၼႆႉ ၼမ်လိူဝ်သေ ပီႈၼွင်ႉတႆးၼႂ်းမိူင်းထႆးၶႃႈ။ ၵွပ်ႈၼႆ ပီႈၼွင်ႉတႆးၼႂ်းမိူင်းထႆးလူးၼႆႉ ဢမ်ႇၸႂ်ႈဝႃႈၶဝ်ဢမ်ႇႁၵ်ႉၸိူဝ်ႉၶိူဝ်းၶႃႈ၊ ႁၵ်ႉၸိူဝ်ႉၶိူဝ်း ႁၵ်ႉၽိင်ႈထုင်းၼႃႇ၊ ႁၵ်ႉၽႃႇသႃႇ ႁၵ်ႉၵႂၢမ်းလၢတ်ႈႁဝ်းၵေႃႈ မီးဝႆႉတင်းၼမ်ၶႃႈ။ ဢၼ်ၽွမ်ႉတႃႇတေၶႂ်ႈၸွႆႈၸိူဝ်ႉၶိူဝ်းၼၼ်ႉ ၶႃႈယုမ်ႇယမ်ဝႃႈ ၼႂ်းတႆးၼႆႉၼမ်ၼႃႇ။ ဢၼ်ပဵၼ်သထေး ၵဝ်ၶႂ်ႈၸွႆႈပဵၼ်လၢၼ်ႉၼေႃႈ ၵဝ်ၶႂ်ႈၸွႆႈပဵၼ်သႅၼ်ၼေႃႈၼႆႉ ၶႃႈယုမ်ႇယမ်ဝႃႈ မီးတင်းၼမ်ဢႃႈ။ ၼႂ်းမိူင်းထႆးၵေႃႈလီ ၼႂ်းမိူင်းၶႄႇၵေႃႈလီၼႃႇ။ ပေႃးပဵၼ်သထေးဝႃႈၼႆ ငိုၼ်းသႅၼ်ငိုၼ်းလၢၼ်ႉၼႆႉ ၶူၼ်ၼႃႈၶႅင်ႈၶဝ်ဢမ်ႇႁူင်ႈ မၼ်းသုမ်းသင်။ ၵူၺ်းၵႃႈဝႃႈ ငိုၼ်းသႅၼ်ငိုၼ်းလၢၼ်ႉၶဝ်ၼၼ်ႉ ဢဝ်ပၼ်ၵႂႃႇမႅၼ်ႈၸဝ်ႈသိုၵ်း ၸဝ်ႈလႂ်ၸဝ်ႈၼိုင်ႈ ၵေႃႉလႂ်ၵေႃႉၼိုင်ႈၼႆၼႃႇ ၽိူဝ်ႇၶဝ်ၵႂႃႇႁဵတ်းၼၼ်ၼႃႇ ၶဝ်ၵႂႃႇပၼ်လုၵ်ႈပၼ်လၢင်းၶဝ် ၸၢႆႇလဵၼ်ႈႁႂ်ႈလီဢေႃႈ။ မၼ်းတူမ်ႈမီးမႃးၶႃႈၼႃႇ။ ၸွင်ႇပေႃးတပ်ႉသိုၵ်းၶဝ်ၽွမ်ႉၵၼ်ၼႆ ၸဝ်ႈသထေးလူင် ၶႃႈဢဝ်ပုၼ်ႈၽွၼ်းၼႃႇ ၶိူင်ႈၵွင်ႈၵၢင်ႇ ၵႃႈၼၼ်ႉၵႃႈၼႆႉ ၶႃႈယုမ်ႇဝႃႈ ၶဝ်ႁဵတ်းလႆႈ ၸဝ်ႈသထေးလူင်တႆးႁဝ်း။ မၼ်းမီးငိုၼ်းၵေႃႈယဝ်ႉ မၼ်းပႃးတၢႆၶႃႈလူး။ မၼ်းတၢႆၵႂႃႇ မၼ်းၶိုၼ်းမႃးၵိူတ်ႇလႆႈ ၶိုၼ်းၸၢမ်ႇၶိုၼ်းၵေႃႈ မၼ်းၸၢမ်ႇလႆႈၶႃႈၼႃႇ။ ဢၼ်တေၸၢမ်ႇလႆႈၼၼ်ႉ မၼ်း ပေႃးမၼ်းတၢႆပဵၼ်မေးၵေႃႈ မေးၶိုၼ်းဢဝ်ၽူဝ်မႂ်ႇ ၽူဝ်မႂ်ႇၼၼ်ႉၵေႃႈ တေမႃးၸၢမ်ႇပဵၼ်မၼ်းၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ၵူၼ်းမီးၵေႃႈယဝ်ႉၼႃႇ မၼ်းပႃးတၢႆ ငိုၼ်းၶမ်းမၼ်းၼၼ်ႉ ပိူၼ်ႈလႆႈၵႂႃႇၵေႃႈ မၼ်းပူၼ်ႉၼႂ်းမွၵ်ႈ မၢတ်ႈမွၵ်ႈမူးၵူၺ်း မၼ်းသႂ်ႇပၼ်သူပ်းမၼ်းၵေႃႈ ပေႃးဝႃႈၵိၼ်ၶဝ်ႈၼႆၵေႃႈ မၼ်းၺႃးသႂ်ႇၼႂ်းၵွၵ်းတၢင်ႇသွမ်းမၼ်းၵူၺ်းၼႃႇ။ မၼ်းမီးဢၼ်လိူဝ်ၼၼ်ႉ မၼ်းၵေႃႈပဵၼ်ၽွင်တဝ်ႈၵူၺ်း ပေႃးတၢႆၵႂႃႇယဝ်ႉ။ တႄႇဝႃႈ ၵဝ်ႁဵတ်းဝႆႉၼမ်ၼမ်ဢေႈ ၵဝ်ႁဵတ်းဝႆႉၼမ်ၼမ်ဢေႈ ၵဝ်တၢႆၵႂႃႇဝၼ်းမိူဝ်းၼႃႈၼႆႉ လုၵ်ႈလၢင်းမၼ်းလႆႈၸၢမ်ႇလႆႈၸႂ်ႈ။ ၵူၺ်းၵႃႈ မၼ်းတႄႉ သင်ဝႃႈမၼ်းၶိုၼ်းမႃးၵိူတ်ႇမႂ်ႇ မၼ်းတိုၼ်းတေမႃးတီႈဢလၢင်းမႂ်ႇၵူၺ်းၼႃႇ။ မၼ်းဢမ်ႇၸႂ်ႈလိူၵ်ႈတီႈၵိူတ်ႇလႆႈၶႃႈလူး။ ၵဝ်ႁဵတ်းဝႆႉ ၵဝ်လႆႈၶိုၼ်းမႃးၵိူတ်ႇၼႂ်းႁိူၼ်းယေးၵဝ်ၼႆႉ ၶိုၼ်းၵဝ်လႆႈမႃးၵိူတ်ႇပဵၼ်လုၵ်ႈၵဝ်ၼႆႉ ၶိုၼ်းၵႂႃႇဝႃႈ တေမႃးၵိူတ်ႇၼႂ်းႁိူၼ်းၼႆႉၵူၺ်းၼႆ မၼ်းဢမ်ႇၸၢင်ႈလိူၵ်ႈလႆႈၶႃႈလူးၼႃႇ။ လိူၵ်ႈတီႈတၢႆလႆႈလႄႈ လိူၵ်ႈတီႈၵိူတ်ႇၼႆႉ ဢမ်ႇလႆႈၶႃႈလႄႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ တႆးဢၼ်ၶႂ်ႈၸွႆႈထႅမ်တႆးၼႆႉ မီးတင်းၼမ်ဢႃႈၼႃႇ။ တႆးဢၼ်ၶႂ်ႈၽွမ်ႉႁူမ်ႈတႆးၼႆႉၵေႃႈ ၶႃႈယုမ်ႇယမ်ဝႃႈ မုင်ႈမွင်းယူႇတင်းၼမ်ဢႃႈ။ တွင်းဝႃႈ တႆးႁဝ်းၼႆႉ မၼ်းမႃးၶမ်တီႈလႂ် မႃးၶမ်တီႈၽႂ်ၼႆ ၵႂႃႇတူၺ်းငဝ်းလၢႆးမၼ်း လၢႆၽၢႆႇလၢႆတႃလၢႆတၢင်း ႁဝ်းၶႃႈႁၼ်ၸႅင်ႈလႅင်းယဝ်ႉဝႃႈ တႆးၽွမ်ႉၵၼ်သေလႄႈ ပိူၼ်ႈမႃးတိုၵ်းတႆးၼႆႉ ၶႃႈယုမ်ႇယမ်ဝႃႈ ဢမ်ႇမီးၸုမ်းလႂ်ႁတ်းတိုၵ်းၼႃႇ။ သိုၵ်းတႆးၽွမ်ႉၵၼ်ၼႆႉ မိူၼ်ၸိူင်ႉၼင်ႇ သိုၵ်းတႆးလႅင် တႃႇမၼ်းတေယူႇလွတ်ႈၼႆႉ ပေႃးမၼ်းၶၢတ်ႇတႆး မိူင်းသၼ်လွႆႁဝ်းၶႃႈၼႆႉၵေႃႈ မၼ်းၵေႃႈဢမ်ႇယူႇလွတ်ႈယဝ်ႉၼႃႇ၊ မၼ်းၵေႃႈထုၵ်ႇဝႅတ်ႉဝႆႉၵူႈၽၢႆႇဢႃႈ။ ၵမ်းၼႆႉ တႆး ဢမ်ႇဝႃႈၶူဝ်းၶဵဝ်ၶူဝ်းလၢႆး ဢမ်ႇဝႃႈယဝ်ႉ ဢမ်ႇဝႃႈတႆးတင်းလၢႆၵေႃႈယဝ်ႉၼႃႇ၊ ပေႃးပိူၼ်ႈဢဝ်ၽႅၼ်ႇလိၼ်ႁဝ်းၵႂႃႇယဝ်ႉၼႆ ပိူၼ်ႈၸႂ်ႉဢဝ်ၽႅၼ်ႇလိၼ်ႁဝ်းၵူၺ်း၊ ပိူၼ်ႈဢဝ်ၵူၼ်းႁဝ်းၼႃႇ၊ ၵူၼ်းႁဝ်းၼၼ်ႉ ပိူၼ်ႈဢဝ်မႃးႁဵတ်းပၼ်ၵၢၼ်ႁဝ်း၊ ဢဝ်ၵူၼ်းႁဝ်းၼၼ်ႉၵႂႃႇႁဵတ်းပၼ်ၵၢၼ်ပိူၼ်ႈ၊ ဢဝ်ၵူၼ်းႁဝ်းၼၼ်ႉၵႂႃႇႁဵတ်းသိုၵ်းပိူၼ်ႈ၊ ဢဝ်ၵူၼ်းႁဝ်းၼၼ်ႉၵႂႃႇႁဵတ်းၶဝ်ႈႁႃၼမ်ႉႁႃၽိုၼ်းပၼ်ပိူၼ်ႈ၊ ႁႃၶဝ်ႈႁႃၼမ်ႉႁႃငိုၼ်းပၼ်ပိူၼ်ႈၼႃႇ။ ၵူၼ်းမၼ်းမေႃတူင်ႉမေႃႁဵတ်းမေႃသၢင်ႈၶဝ်လူး၊ မီးငိုၼ်းလၢႆလၢႆ မီးၵူၼ်းႁဵတ်းၵေႃႈ ၸႂ်ႉငိုၼ်းၵႂႃႇႁင်းၵူၺ်း မၼ်းပဵၼ်လႆႈၶႃႈလႄႈၼႃႇ။ မၼ်းတိုၼ်းလူဝ်ႇလႆႈဢဝ်ငိုၼ်းၼၼ်ႉၵႂႃႇၸၢင်ႈၵူၼ်း၊ ဢဝ်ၵူၼ်းၼၼ်ႉၵႂႃႇႁဵတ်းၵၢၼ်ၼႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉ ၶႃႈႁဝ်းၶႂ်ႈႁႂ်ႈတႆးႁဝ်းၶႃႈၼႆႉ ဢၼ်တႆးႁဝ်း ၸူမ်းၼႃႇ သိူဝ်းၼႃႇ ႁၼ်တပ်ႉသိုၵ်းႁဝ်းသွင်ၸုမ်းမႃးႁွင်ႉၽဵင်းၵႂၢမ်း တႆးႁဝ်းယၢၼ်မိူင်းႁေၼေႃႈ ဢွၼ်ၵၼ်ယိၼ်းၸူမ်းတႄႉတႄႉဝႃႈၼေႃႈ။ သူၸဝ်ႈၵေႃႈၸူမ်း ၶႃႈၵေႃႈၸူမ်းဢႃႈၼႃႇ။ ၵူၺ်းၵႃႈဝႃႈ ထၢမ်ဝႃႈတေလႆႈမႃးႁႃႉၼႆ ပေႃးပွႆႇမွၵ်ႈသွင်ၸဝ်ႈသွင်ၵေႃႉၼႆႉ မႃးထူပ်းၺႃးၵၼ်လႆႈ ႁဝ်းၶၢတ်ႈလၢမ်းဝႆႉတႄႉၵေႃႈ မၼ်းမႃးတွၼ်ႈတႃႇၵိၼ်လဝ်ႈၵိၼ်ၶဝ်ႈ ႁွင်ႉၽဵင်းၵႂၢမ်းၵျေႃႇၵေႃႈ မိူဝ်းလၢတ်ႈၼႄၽူႈၼမ်းၵေႃႈ ၽူႈၼမ်းမႂ်းမွၵ်ႈၵႃႈၼၼ်ႉၵူၺ်း။ ၶဝ်ဝႃႈၼႆမႃးဝႃႈ ၶဝ်ဝႃႈၼၼ်မႃးဝႃႈ ၸွင်ႇမၼ်းတေပဵၼ်လႆႈၼႆ ပွင်ႇဝႃႈ မၼ်းပႆႇမီးၶေႃႈတႅပ်းတတ်း။ ယွၼ်ႉပိူဝ်ႈသင် မိူင်းတီႈၶဝ်တိုၵ်းၵၼ်ယိုဝ်းၵၼ်ယူႇၼၼ်ႉ တီႈမၼ်းဢမ်ႇယဝ်ႉလႆႈ ဢမ်ႇသုတ်းလႆႈၼၼ်ႉၼႆႉ ယွၼ်ႉပိူဝ်ႈၵူၼ်းဢွၼ်ႁူဝ်သုင်သုတ်း မၼ်းဢမ်ႇယွမ်းထူပ်းၵၼ်ၶႃႈ။ ၵမ်းၼႆႉ ပေႃးထူပ်းၵၼ်မႃးၼႆ ဝႃႇတႃႉၵေႃႈ ဝႃႇတႃႉမႂ်းပဵၼ်ယႂ်ႇလႄႈ ၵမ်းလိုၼ်းမႃး သိုၵ်းၽၢႆႇပုၼ်ႉၵေႃႈတၢႆ သိုၵ်းၽၢႆႇၼႆႉၵေႃႈသုမ်းဢႃႈၼႃႇ။ ဢၼ်ၼႆႉၵေႃႈ တေယုၵ်ႉတႅၵ်ႈမႃးထႅင်ႈ မိူၼ်ၸိူင်ႉၼင်ႇ မိူင်းရတ်ႉသျႃး တိုၵ်းၵၼ်မႃး ၶၢဝ်းတၢင်း 3 ပီပၢႆ 3 လိူၼ် ၶဝ်ၼႆႉ မိူဝ်ႈတၢင်းၼၼ်ႉ ၶဝ်ထူပ်းၵၼ်ၼႃႇ ပူႇတိၼ်ႇၵေႃႈမႃး ၸႄႇလႅၼ်ႇသၵီႇၵေႃႈမႃး မႃးၺႃးၵၼ်။ ၵူၺ်းၵႃႈ တၢင်းၶႂ်ႈလႆႈၶဝ်ၼၼ်ႉ ၸႄႇလႅၼ်ႇသၵီႇၵေႃႈ ဢၢၼ်းၶဝ်ႈၼႃႇတူဝ်ႇႁႂ်ႈလႆႈ ရတ်ႉသျႃးၵေႃႈ တိုၼ်းတေဢမ်ႇလႆႈၶဝ်ႈ ယွၼ်ႉပိူဝ်ႈလွင်ႈၼႆႉသေလႄႈ ဢဝ်တၢင်းၶႂ်ႈလႆႈၸဝ်ႈၵဝ်ႇၼၼ်ႉ ဢမ်ႇဝူၼ်ႉဝႃႈ ဢၼ်ၵေႃႉၶႂ်ႈလႆႈလႄႈ ဢၼ်ၵေႃႉမႆႈၸႂ်ၼၼ်ႉ ဢမ်ႇဝူၼ်ႉပႃးတႃႇမၼ်း၊ ဝူၼ်ႉဝႃႈ တႃႇၵဝ်ၶႂ်ႈလႆႈ တိုၼ်းလူဝ်ႇႁႂ်ႈလႆႈၼႆၵူၺ်း။ ၸင်ႇဝႃႈ တင်းသွင်ၽၢႆႇၼၼ်ႉ ၶိုၼ်းမႃးၵိၼ်ၶဝ်ႈလီၽၵ်းဝၢၼ်ၼႂ်းမိုဝ်းၵႂႃႇ။ ၵမ်းလိုၼ်းမႃး သင်ႇလုၵ်ႈၼွင်ႉၶႃႈတိုၵ်းၵၼ် သိုၵ်းရတ်ႉသျႃးတၢႆ 500,000 ပၢႆၶႃႈၼႃႇ။ ၵူၼ်းယူႇၶရဵၼ်းၵေႃႈ တၢႆတင်းၼမ်တင်းလၢႆ ပၢႆႈၵေႃႈပၢႆႈတင်းၼမ်တင်းလၢႆ တေႃႇထိုင်ဝၼ်းမိူဝ်ႈၼႆႉ ၶၢဝ်းယၢမ်းၼႆႉၵေႃႈ ယင်းတိုၵ်ႉတိုၵ်းၵၼ်ယူႇထႅင်ႈ။ ယွၼ်ႉဝႃႈ ၵူၼ်းလူင်မႃးထူပ်းၵၼ်ၼႃႇၵေႃႈ ႁွပ်ႇဢဝ်တၢင်းၶႂ်ႈလႆႈၸဝ်ႈၵဝ်ႇ ႁႂ်ႈမႃးထူပ်းၵၼ်ၵူၺ်း။ ၵမ်းၼႆႉ ပေႃးဢမ်ႇလႆႈမိူၼ်ၼင်ႇၸဝ်ႈၵဝ်ႇ ၶႂ်ႈလႆႈၶႂ်ႈပဵၼ်ၼႆၵေႃႈ ၶိုၼ်းမိူဝ်းၵႂႃႇ ၶိုၼ်းသင်ႇလုၵ်ႈၼွင်ႉတပႄးတိုၵ်းၵၼ်ၵူၺ်း။ မၼ်းၵေႃႈတေႃႇၼင်ႇၼၼ်ၵူၺ်း။ ဢၼ်ၸဝ်ႈဢွၼ်ႇတိုၼ်းၶဝ် တင်းၸဝ်ႈသူႉၶဝ် မႃးၺႃးၵၼ်ၼႆၵေႃႈ မိူၼ်ၼၼ်ၵူၺ်း။ ပေႃးၶဝ်မႃးၼႆ ၵူၼ်းတင်းၼမ်ၵေႃႈ ဢွၼ်ၵၼ်မႃးၸူမ်းမႃးသိူဝ်း မႃးပၼ်ႁႅင်းၸႂ် ၼႆၶႃႈ။ ၵမ်ႈၽွင်ႈမႃးၵိၼ်ၶဝ်ႈ ၵမ်ႈၽွင်ႈၵိၼ်လဝ်ႈ ၵမ်ႈၽွင်ႈမႃးထွမ်ႇၽဵင်းၵႂၢမ်း မႃးၵႂႃႇ ၶႃသွင်ၸဝ်ႈ သွင်ၸဝ်ႈၵေႃႈ ၵိၼ်ၶဝ်ႈၵေႃႈ တွင်ႉၵႆႇတွင်ႉပွင်ႉ မိူဝ်းၵႂႃႇႁင်းၽႂ်မၼ်းၼႆၵေႃႈ ထၢမ်ဝႃႈ ၶၵ်ႉတွၼ်ႈၵၢၼ်မိူင်းၶႃႈ ဝၼ်းမိူဝ်းၼႃႈၼႆႉ ထၢမ်တူၺ်းတႄႉၶႃႈလူး။ ၶႃၸဝ်ႈ သင်ဝႃႈၶႃသွင်ၵေႃႉလႆႈ ၶႃႁၵ်ႉၵၼ်ဝႃႈ ၶႃၽွမ်ႉၵၼ်ဝႃႈ ၵွတ်ႇၶေႃးၵၼ် ၵိၼ်ၵျေႃႇလေႃႇၵွၵ်းၵၼ် ဢုပ်ႇၵၼ်တင်းၶိုၼ်း တေႃႇမိူင်းပေႃးလႅင်းၵေႃႈ ႁဵတ်းလႆႈ တွၼ်ႈတႃႇၶႃလႆႈၼႃႇ။ တူၵ်းလူင်းၵၼ်လႄႈ ၵူၺ်းၵႃႈ ၸွင်ႇၵူၼ်းဢၼ်ယူႇတၢင်းလွႆတႆးလႅင်းၵေႃႈလီ ယူႇတၢင်းဝၢၼ်ႈႁႆးၵေႃႈလီ ၸွင်ႇၶဝ်သွင်ၵေႃႉၼၼ်ႉ တေယွမ်းႁဵတ်းၸွမ်းၶႃႈ။ ဢမ်ႇယွမ်းႁဵတ်း ယွၼ်ႉပိူဝ်ႈမၼ်းၺႃးပၢႆ မၼ်းမႃးၺႃးၵၼ်ၼႆၶႃႈၼႃႇ။ မၼ်းပၢႆမၼ်းၺႃးၵၼ်ၵူၺ်း။ မိူၼ်ၸိူင်ႉႁဝ်းယူႇၵူႈတႅၵ်ႈမၼ်းၼႃႇ တူၼ်ႈမႆႉၼိုင်ႈတူၼ်ႈ ႁဝ်းၵႂႃႇတႅပ်းပႅတ်ႈပၢႆမၼ်းၼႆ မၼ်းၼိုင်ႈၶႅၼ်းၶိုၼ်းႁုၼ်ႈမႂ်ႇဢႃႈ ၼႆၶႃႈ။ ၼႆႉၶႅၼ်းယႂ်ႇၶိုၼ်းလိူဝ်ၵဝ်ႇဢႃႈ။ ပေႃးၵႂႃႇတႅပ်းငဝ်ႈမၼ်းၼႆ မၼ်းၸၢင်ႈလူမ်ႉဢႃႈ။ ၵေႃႈၼႆ ပေႃးႁဝ်းၵႂႃႇႁူတ်းၼမ်ႉသႂ်ႇၽုၼ်ႇသႂ်ႇပုၺ်မၼ်း ႁဝ်းၵႂႃႇႁူတ်းပၢႆမၼ်းၵေႃႈ ဢမ်ႇႁူတ်းၼမ်ႉမၼ်းၼႆၵေႃႈ တၢင်းပၢႆမၼ်းၵေႃႈ လူမ်ႉလူင်းမိူၼ်ၵၼ်ၼႃႇ၊ တၢင်းငဝ်ႈမၼ်းၵေႃႈ ဢမ်ႇယိင်ႈယႂ်ႇမႃးလႆႈ။ မၼ်းၵေႃႈ တေႃႇၼင်ႇၼၼ် ၸင်ႇဝႃႈ ၵူၼ်းသိုၵ်းႁဝ်း တပ်ႉသိုၵ်းႁဝ်း ၽူႈၼမ်းႁဝ်းၼႆၵေႃႈ ဢမ်ႇမႃးထူပ်းၺႃးၵၼ်၊ ဢမ်ႇမႃးယိပ်းမိုဝ်းၵၼ်၊ ဢမ်ႇမႃးမိုတ်ႈၵိုဝ်းၵၼ်၊ ၵွင်ႈလင်ၸူးၵၼ်၊ မိုဝ်းထိုဝ်မိုဝ်းၵေႃႈ ဢမ်ႇဢဝ်ၵပ်းသိုပ်ႇတိတ်းတေႃႇၵၼ်ၼႃႇ။ လိၵ်ႈလၢႆး တေလႆႈသူင်ႇၸူးၵၼ်ၵေႃႈ မီးၵူႈသဵၼ်ႈတၢင်း၊ ဢမ်ႇသူင်ႇၸူးၵၼ် ပေႃးၼႆၸိုင် တိုၵ်ႉၵူဝ်ဝႃႈ ပိူဝ်ႈတႆးၽွမ်ႉၵၼ် ပိူၼ်ႈတေပိူၼ်ႈၼႃႇ၊ ပိူဝ်ႈၽွမ်ႉၵၼ်မႃး မိူင်းတႆးလႆႈမႃး ႁႃးၼႃႇ တေဢမ်ႇလႆႈပဵၼ်ၸဝ်ႈပဵၼ်ၶုၼ်ၼေႃႈ၊ ပေႃးတိုၵ်ႉဝူၼ်ႉဝႃႈၼႆတႄႉ တႆးလႆႈၸၢင်ႈၵႂၢႆႇၼႂ်းမိုဝ်း ယွၼ်ႉပိူဝ်ႈသူၸဝ်ႈၶႃႈၼႃႇ။ ဢၼ်ၼၼ်ႉၶႃႈ ယူႇၼႂ်းတႅၵ်ႈ ဢၼ်ပီႈၼွင်ႉတႆးၶႃႈ မုင်ႈမွင်းဝႃႈ တပ်ႉသိုၵ်းတႆးမႃးထူပ်းၺႃးၵၼ် ၸူမ်းလၢႆယဝ်ႉၼႆ။ ပေႃးၼႂ်းႁူဝ်ပၢၵ်ႇၼႆႉ ဢမ်ႇၸူမ်းလႄႈ ဢမ်ႇၸႂ်ႈ၊ ႁဝ်းပၼ်မၢၵ်ႈမၼ်း ပၼ်ပိူဝ်ႇသဵၼ်ႇမၼ်း ပၼ်ၵႃႈၶၼ်မၼ်း သွင်ပုၼ်ႈၵူၺ်း ၼႂ်းႁူဝ်ပၢၵ်ႇၼႆႉၼႃႇ ဢၼ်မႃးထူပ်းၵၼ်ၼႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ ဢၼ်ၼႆႉၵေႃႈ ဢဝ်မႃးလဵပ်ႈႁဵၼ်းထတ်းသၢင်တူၺ်း ႁႂ်ႈပီႈၼွင်ႉၶဝ် ၸွႆႈဝူၼ်ႉမီးထတ်းသၢင်ၸွမ်းၵၼ်ၼၼ်ႉၶႃႈၼႃႇၼေႃႈ။ တႆးၶႃႈၼႆႉ ယႃႇပေယုမ်ႇငၢႆႈပူၼ်ႉၼၼ်ႉၶႃႈၼႃႇၼေႃႈ။ ဢၼ်လႂ်တေလႆႈထတ်း ပေႃးဝႃႈၶဝ်ၽိတ်းၸႂ် ၶဝ်ပေႃးၵႂႃႇ မီးၽႂ်ဝႃႈသင်ၶႃႈလူး ၼႆၶႃႈၼႃႇ။ ယွၼ်ႉပိူဝ်ႈမိူဝ်ႈလဵဝ်ၼႆႉ ဢၼ်ႁွင်ႉဝႃႈ တဵမ်ၸႂ် တဵမ်ဢူၵ်းတဵမ်ၸႂ် မႃးႁဵတ်းၵၢၼ်တႃႇၸိူဝ်ႉၶိူဝ်း ဢၢၼ်းႁဵတ်းတႃႇၵူၼ်းတင်းၼမ် ဢၢၼ်းႁဵတ်းတႃႇၸိူဝ်ႉၶိူဝ်းတႆး ဢၢၼ်းႁဵတ်းတႃႇဝၢၼ်ႈမိူင်းတႆးလႄႈ ၶဝ်ၸဝ်ႈၶိုၼ်ႈမႃးႁဵတ်းယဝ်ႉၼႃႇ။ ယႃႇပေလၢတ်ႈသင်ၸွမ်း ယႃႇပေထတ်းသၢင်သင် ယႃႇပေဝႃႈသင်တင်းၶဝ် ၶဝ်ၽိတ်းၸႂ် ပေႃးၵႂႃႇလႄႈ ပေႃးသူပေႃးၵႂႃႇ ပေႃးသူၵေႃႈၽိတ်းၸႂ်ၵေႃႈ ပေႃးၵႂႃႇ ဢမ်ႇဝႃႈသင် ၼႆၶႃႈၼႃႇ။ ဢၼ်ၼၼ်ႉလႄႈ ၶဝ်ႁဵတ်းလႆႈ ဢဝ်မႆႉဢဝ်တွၵ်ႇၶၢႆလႆႈ ဢဝ်ၶွၼ်ႇႁႆႈၶွၼ်ႇၼႃးလႆႈ ၵဵပ်းသိုၵ်းၵဵပ်းသိူဝ်မႃးလႆႈ ၶဝ်ႁဵတ်းလႆႈၵူႈမဵဝ်း။ သမ်ႉဝႃႈ ယႃႇပေႁႂ်ႈႁဝ်းဝႃႈသင်၊ ႁဝ်းၼႆႉ ပႆႇဝႃႈတေၵႂႃႇႁၢမ်ႈၶဝ်၊ ပႆႇဝႃႈတေၵႂႃႇႁဵတ်းသင်။ တေႃႈၼင်ႇထတ်းသၢင်လၢတ်ႈၵႂၢမ်းမၼ်းၼႆႉ ပေႃးၶဝ်ဢမ်ႇၶႂ်ႈပၼ်လၢတ်ႈၼႆ သုၼ်ႇတႆးႁဝ်း သုၼ်ႇၶိူဝ်းတႆးႁဝ်း သုၼ်ႇၵူၼ်းမိူင်းႁဝ်းသမ်ႉ မီးသင်ယဝ်ႉၶႃႈလႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႃႈယုမ်ႇယမ်လႆႈတဵမ်ႁူဝ်ပၢၵ်ႇဝႃႈ ႁဝ်းမီးသုၼ်ႇလၢတ်ႈ ၵူၺ်းၵႃႈ ၵၢၼ်တီႈႁဝ်းလၢတ်ႈၼၼ်ႉ ဢမ်ႇၸႂ်ႈတႃႇႁႂ်ႈတႆးတူၵ်းတႅမ်ႇ၊ ဢမ်ႇၸႂ်ႈတႃႇႁႂ်ႈတႆးၼႆႉ တိုၵ်းၵၼ်ယိုဝ်းၵၼ်။ ဢၼ်ႁဝ်းၶႃႈၶႂ်ႈႁၼ်ၼႆႉ တႆးဢၼ်တိုၵ်းၵၼ်ယိုဝ်းၵၼ်ၼၼ်ႉ ဢဝ်ပဵၼ်ဢၼ်မႃးႁူမ်ႈႁႅင်းၵၼ် ၵႅတ်ႇၶႄပၼ်ၸိူဝ်ႉၶိူဝ်း။ ပၢၵ်ႇၵွင်ႈႁဝ်းၼၼ်ႉ ယႃႇပေဝၢႆႇၶဝ်ႈၸူးၼႂ်းဝၢၼ်ႈ၊ ယႃႇပေဝၢႆႇၶဝ်ႈၸူးၼႂ်းဝဵင်း၊ လူဝ်ႇလုၵ်ႉၼွၵ်ႈဝၢၼ်ႈ ဝၢႆႇဢွၵ်ႇၼွၵ်ႈဝၢၼ်ႈႁဝ်း ၼွၵ်ႈဢိူင်ႇၼွၵ်ႈဝဵင်းႁဝ်းၵႂႃႇ။ ယွၼ်ႉပိူဝ်ႈၽူႈၶဵၼ်ၼၼ်ႉ မၼ်းဢမ်ႇၸႂ်ႈလုၵ်ႉၼႂ်းၵၢင်ဝၢၼ်ႈႁဝ်းဢွၵ်ႇမႃး၊ ဢမ်ႇၸႂ်ႈလုၵ်ႉၼႂ်းၵၢင်ဝဵင်းႁဝ်းဢွၵ်ႇမႃး။ ၽူႈၶဵၼ်ၼၼ်ႉ မၼ်းလုၵ်ႉတၢင်ႇတီႈသီႇတၢင်း ဢၼ်ၶဝ်မႃးယိုတ်းဢဝ်ဝၢၼ်ႈဢဝ်ဝဵင်းႁဝ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပၢၵ်ႇၵွင်ႈႁဝ်း မၢၵ်ႇၵွင်ႈႁဝ်း သိုၵ်းႁဝ်းၼၼ်ႉ ဢမ်ႇၸႂ်ႈတွၼ်ႈတႃႇတေမႃးပႂ်ႉၸွမ်းႁူဝ်တႃႁၢင်တၢင်း၊ ဢမ်ႇၸႂ်ႈတွၼ်ႈတႃႇတေၵႂႃႇပႂ်ႉယၢမ်း ၸိူဝ်ႉၶိူဝ်းပၢႆးလွႆ တီႈၼိုင်ႈယဝ်ႉတီႈၼိုင်ႈ။ မၼ်းပဵၼ်တွၼ်ႈတႃႇတေၵႅတ်ႇၶႄၽႅၼ်ႇလိၼ်ၸိုင်ႈမိူင်းတႆးႁဝ်းၶႃႈ 65,000 လၵ်းပၼ်ႇမူၼ်းၶႃႈ။ ဢၼ်ၼၼ်ႉပဵၼ်တွၼ်ႈတႃႇတပ်ႉသိုၵ်းတႆးႁဝ်းၶႃႈ လူဝ်ႇလႆႈႁဵတ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉႁဝ်းၶႃႈမႃးထတ်းတူၺ်းလွင်ႈတပ်ႉသိုၵ်းတႆးႁဝ်းၶႃႈၼေႃႈ။ ၵမ်းၼႆႉ လိူဝ်သေႁဝ်းၶႃႈထတ်းတူၺ်းဝႃႈ သိုၵ်းတႆးႁဝ်းၶႃႈၼၼ်ႉ တင်းသွင်ၸဝ်ႈမႃးထူပ်းၺႃးၵၼ်ၼၼ်ႉ မၼ်းပႆႇၸႂ်ႈၽူႈမီးဢႃႇၼႃႇ တႃႇတေမီးလွင်ႈတႅပ်းတတ်းလႆႈဝႃႈ တႆးၽွမ်ႉၵၼ် ဢၼ်ဝႃႈၼၼ်ႉ မၼ်းပႆႇပဵၼ်။ ၵူၺ်းၵႃႈ မၼ်းပဵၼ်ၵူၼ်းၵေႃႉသိုဝ်ႈတၢင်းၵူၺ်းၼႃႇ။ သင်ၸိူဝ်ႉဝႃႈ ႁဝ်းယူႇတူဝ်တႅၵ်ႈမိူင်းပိူၼ်ႈၶိုၼ်ႈယႂ်ႇ ပရထႃးၼႃးထိပတီးၵေႃႉၼၼ်ႉတေမႃးဝႃႈ ၸွမ်ၸိုင်ႈမိူင်းၼၼ်ႉတေမႃးဝႃႈ တိုၵ်ႉပဵၼ်ၵူၼ်းသိုဝ်ႈပၼ်ၽႃႈၽူမ်ႇလႅင်မၼ်းၵူၺ်း။ ထၢမ်ဝႃႈ ၵူၼ်းသိုဝ်ႈပၼ်ၽႃႈၽူမ်ႇလႅင်ၼၼ်ႉ ဢမ်ႇၸႂ်ႈမီးၸၼ်ႉႁႃႉ ဢမ်ႇၸႂ်ႈၼႃႇ။ ယွၼ်ႉပိူဝ်ႈၶဝ်မီးပုၼ်ႈၽွၼ်း ၶဝ်မီးၸၼ်ႉ တွၼ်ႈတႃႇတေသိုဝ်ႈပၼ်ၽႃႈၽူမ်ႇလႅင် ႁႂ်ႈပိူၼ်ႈ ႁႂ်ႈၽူႈမီးၸၼ်ႉယႂ်ႇလိူဝ်ၶဝ်ၼၼ်ႉ ပႆမႃးၺႃးၵၼ်ၼႃႇၶႃႈၼႃႇ။ ဢၼ်ၼၼ်ႉ ၶဝ်ယူႇၼႂ်းတူဝ်တႅၵ်ႈမၼ်းၵေႃႈ ႁဝ်းၶႃႈဝႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းထႅင်ႈဝႃႈ လိူဝ်သေတပ်ႉသိုၵ်းတႆး ငဝ်းလၢႆးမၼ်း ပၼ်တႃႇတေၽွမ်ႉၵၼ်ယဝ်ႉ ၵူၺ်းၵႃႈ တေၽွမ်ႉၵၼ် ဢမ်ႇၽွမ်ႉၵၼ်ၼၼ်ႉတႄႉ ႁဝ်းတေလႆႈတူၺ်းထႅင်ႈ ၶၢဝ်းယၢမ်းထႅင်ႈတၢင်းၼႃႈ။ ၵူၺ်းၵႃႈ ပေႃးႁဝ်းၶႃႈ တင်ႈတၢင်းမုင်ႈမွင်း တိုၵ်ႉမီးလႆႈသွင်ပုၼ်ႈၵူၺ်းၼႆ ဢၼ်ၼၼ်ႉၵေႃႈ တေလႆႈၶတ်းၸႂ်ထႅင်ႈၼၼ်ႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းထႅင်ႈဝႃႈ ငဝ်းလၢႆးပၢင်တိုၵ်း ၵၢၼ်သိုၵ်းဢၼ်ၵိူတ်ႇၶိုၼ်ႈၼႃႇ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇ ဝဵင်းၼွင်ၶဵဝ် လႄႈ ဝဵင်းမိူင်းၵုတ်ႈ သိုၵ်းမၢၼ်ႈၶဝ် ဢွၵ်ႇမႃးပိုၼ်ၽၢဝ်ႇဝႃႈ မၢၼ်ႈၶဝ်ၼႆႉ ၶဝ်ၶဵဝ်းႁႂ်ႈ PDF ၼႆႉ ယႃႇပေတိုၵ်းသိုၵ်းမၢၼ်ႈ။ ဢၼ်ၼၼ်ႉ မၼ်းၵေႃႈပဵၼ်ၵႂၢမ်းလႆႈယူႇယဝ်ႉၶႃႈၼေႃႈ။ ၼၼ်ႉပဵၼ်မၢၼ်ႈၶဝ်လဵၼ်ႈပရိယႄႇၵၢၼ်သိုၵ်းၶဝ် ၵၢၼ်မိူင်းၶဝ်။ ၼင်ႇႁိုဝ် ပေႃးမၢၼ်ႈၶဝ်ဢွၵ်ႇၶၢဝ်ႇၸိူင်ႉၼႆၼႆႉ ၼင်ႇႁိုဝ်တေ TNLA ၶဝ်တေဝူၼ်ႉဝႃႈ ဢေႃႈ မၢၼ်ႈၶဝ်ၼင်ႇၵၼ်ၼႆႉ ၶဝ်တိုၼ်းယိပ်းမိုဝ်းၵၼ်ၵူၺ်းလူင်၊ ၶဝ်ႁဝ်းၼႆႉပဵၼ်ယိူဝ်ႇၵူၺ်းလူင်၊ ႁႂ်ႈ TNLA လႄႈ PDF ၼၼ်ႉ တိုၵ်းၵၼ်ၵႂႃႇ ၼႂ်းၵႂၢမ်းမၢႆၶွင်သိုၵ်းမၢၼ်ႈလႆႈၼႃႇ။ ပေႃးဝႃႈၼႂ်းပိုၼ်ႉတီႈၼႆႉ ပေႃးဢမ်ႇမီး PDF ဢေႃႈ သိုၵ်းမၢၼ်ႈတေၶဝ်ႈသိမ်းယဝ်ႉၵေႃႈ တေတိုၵ်း TNLA ႁႂ်ႈ PDF ၼႆႉငိူင်ႉပၼ်ၼႆဝႃႈ သိုၵ်းမၢၼ်ႈၼႆႉ ၶဝ်ဝႃႈဝႆႉၸိူင်ႉၼၼ်ၼႃႇ။ ၽၢႆႇၶၢဝ်ႇသိုၵ်းမၢၼ်ႈၶဝ်ဝႃႈဝႆႉၸိူင်ႉၼၼ်။ ၵမ်းၼႆႉ ထႅင်ႈတၢင်းၼိုင်ႈၼႆႉဝႃႈ ပေႃးဝႃႈ TNLA ထွႆဢွၵ်ႇတီႈဝဵင်းၼွင်ၶဵဝ်ၼႆႉ သိုၵ်းသူၼၼ်ႉၵေႃႈ တေဢမ်ႇလႆႈသုမ်း၊ ပၢင်တိုၵ်းၼၼ်ႉၵေႃႈ တေဢမ်ႇၵိူတ်ႇၶိုၼ်ႈ၊ သူထွႆၵႂႃႇလီလီ ပၼ်သိုၵ်းမၢၼ်ႈၶဝ်ႈမႃးယူႇ။ ၵမ်းၼႆႉ ပေႃးဝႃႈ ယွၼ်းဢဝ်လီလီ ဢမ်ႇလႆႈယဝ်ႉ သိုၵ်းမၢၼ်ႈၼႆႉ တေတိုၵ်း ဢဝ်ၶိူင်ႈမိၼ်ၼႆႉ တိုၵ်းႁႅင်းလိူဝ်ၼႆၼႆႉ ဢၼ်ၼႆႉ ၽၢႆႇသိုၵ်းမၢၼ်ႈၶဝ် ပိုၼ်ၽၢဝ်ႇဝႆႉၶႃႈၼႃႇ။ တႃႇတေသိမ်းဝဵင်းၼွင်ၶဵဝ်ၼႆႉ တီႈၵေႃႈ တိုၼ်းဢၢၼ်းဢဝ်ႁႂ်ႈလႆႈၼႆ ၶဝ်ဝႃႈၼႃႇ။ မိူဝ်ႈၼႆႉၵေႃႈ ထီႇၼႆႉၵေႃႈ သုမ်းပၼ်ထႅင်ႈႁဝ်း တပ်ႉၼိုင်ႈၶႃႈၼေႃႈ။ တီႈၼွင်ၶဵဝ်ၶႃႈၼႃႇ။ တႄႇဝႃႈ ႁဝ်းၶႃႈမႃးတူၺ်း ငဝ်းလၢႆးၵၢၼ်သိုၵ်းမိူင်းႁဝ်းၶႃႈၼၼ်ႉၼႆႉ တိုၵ်းၶႅၼ်ႇတႄႉ ၶႃႈယုမ်ႇယမ်ဝႃႈ ၶႅၼ်ႇၼၼ်ႉ ၵူႈၸုမ်းမႃး ပေႃးတိုၵ်းၸုမ်းတေႃႇၸုမ်းၼႆႉ မၼ်းၶႅၼ်ႇ မီးၼမ်ႉၵတ်ႉၶွင်ၽႂ်မၼ်းၼႃႇ။ ၵူၺ်းၵႃႈ တႃႇတေဢဝ်ပေႉလႆႈ လူင်ပွင်ၸိုင်ႈၵၼ်ဝႃႈၼၼ်ႉတႄႉ ပေႃးၶၢတ်ႇလွင်ႈၽွမ်ႉႁူမ်ႈ မၼ်းတိုၼ်းပဵၼ်မႃးလႆႈၼႆတႄႉ ဢၼ်ၼၼ်ႉပဵၼ်ၵႂၢမ်းတွပ်ႇမၼ်း ၸႅင်ႈလႅင်းၶႃႈၼေႃႈ။ ၵမ်းၼႆႉ လိူဝ်သေႁဝ်းၶႃႈမႃးတူၺ်းဝႃႈ TNLA ၼၼ်ႉ ၺႃးထုၵ်ႇသိုၵ်းမၢၼ်ႈလွၵ်ႇဝႆႉ လွၵ်ႇၵေႃႈဝႃႈ ယွၵ်ႇၵေႃႈဝႃႈ တေႁဵတ်းတႄႉၵေႃႈ ၸၢင်ႈပဵၼ်လႆႈၼႃႇ။ ပေႃးဢမ်ႇထွႆပၼ်ၵေႃႈ တေၶိုၼ်းဢဝ်ၶိူင်ႈမိၼ်ၼႆႉ ၶဝ်ႈၵႂၢတ်ႇလၢင်ႉ ယင်းသိုၵ်းၼႆႉ ၶဝ်ႈသိမ်းတီႈၼႆႈၵွၼ်ႇ။ တၢင်ႇတီႈတၢင်ႇတၢင်းဝႆႉသေၵွၼ်ႇ ဢဝ်တီႈၼႆႈႁႂ်ႈလႆႈၼႆ သိုၵ်းမၢၼ်ႈၼႆႉ မၼ်းၶႂ်ႈဝႃႈၸိူင်ႉၼၼ်။ ၼႂ်းၼွင်ၶဵဝ် တင်းမိူင်းၵုတ်ႈၼႆႉၶႃႈၼႃႇ။ ၵူၺ်းၵႃႈ ႁႂ်ႈ PDF ၼၼ်ႉထွႆ ၵေႃႈ PDF ၼၼ်ႉ မၼ်းတေထွႆ မၼ်းပဵၼ်ၵႂၢမ်းလႆႈယဝ်ႉၶႃႈၼေႃႈ။ ၼၼ်ႉၵေႃႈ တေလႆႈၵိူတ်ႇပဵၼ်ပၢင်တိုၵ်းယႂ်ႇၼၼ်ႉၶႃႈၼႃႇ။ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းထႅင်ႈ တင်းဝႃႉ UWSA ၼႃႇ။ ဝႃႉ UWSA ၼႆႉၵေႃႈ မိူဝ်ႈလဵဝ်ၼႆႉ ပဵၼ်ၶၢဝ်ႇလိုဝ်းလင်ဝႆႉၼႃႇ။ တွၼ်ႈတႃႇတပ်ႉသိုၵ်းဝႃႉ UWSA ဢၼ်ၶုတ်းၶမ်းယူႇတၢင်းမိူင်းသၢတ်ႇ မိူင်းယွၼ်းၼႆႉၶႃႈၼႃႇ။ လႆႈဝႃႈပဵၼ်ဢၼ်မိူင်းလၢဝ်းမႆႈၸႂ် ပဵၼ်ဢၼ်မိူင်းထႆးမႆႈၸႂ်။ ၵမ်းၼႆႉ လွင်ႈဢၼ်ထႆးၶဝ်မႆႈၸႂ်ၼႆႉ ၼႂ်းထႆးၶဝ်ၼႆႉ ၼိုင်ႈ ဢၼ်တီႈၶဝ်ၶုတ်းၶမ်းၼႆႉ မၼ်းမီးသၢၼ်ၶေႇမီႇၼေႃႈ မၼ်းမီးယႃႈၵွင်ႉ ယႃႈငူၼ်ႉၼႃႇ ၶဝ်ႈမႃးၼႂ်းမႄႈၼမ်ႉၵူၵ်း လူင်းမႃးမႄႈၼမ်ႉသၢႆ ၶဝ်ႈၵႂႃႇၼႂ်းမႄႈၼမ်ႉၶွင်ၶႃႈၼေႃႈ။ ၶဝ်ႈၵႂႃႇတီႈၼၼ်ႈၼႆႉ မၼ်းႁဵတ်းႁႂ်ႈမၼ်းမီးလွင်ႈတုမ်ႉတိူဝ်ႉ မၼ်းမီးလွင်ႈတုမ်ႉတိူဝ်ႉတေႃႇၵူၼ်းႁိမ်းႁွမ်း ဢမ်ႇဝႃႈတူဝ်သတ်းယူႇၼႂ်းၼမ်ႉ ဢမ်ႇဝႃႈၵူၼ်းမိူင်း ဢၼ်ၸႂ်ႉၸွမ်း ဢၼ်ၸႂ်ႉပဵၼ်ၼမ်ႉႁႆႈၼမ်ႉၼႃးၼမ်ႉသူၼ်ၸိူဝ်းၼၼ်ႉၼႆႉ မၼ်းတုမ်ႉတိူဝ်ႉ။ ၶဝ်ၽၢႆႇတၢင်းမိူင်းထႆးၼႆႉၵေႃႈ တေလုၵ်ႉၶိုၼ်ႈၼႄၵၢင်ၸႂ်တေႃႇလူင်ပွင်ၸိုင်ႈထႆးၼေႃႈ။ တေလုၵ်ႉၶိုၼ်ႈၼႄၵၢင်ၸႂ် ဢၼ်ႁၢဝ်ႈႁႅင်းဝႆႉ တီႈၵဵင်းႁၢႆးၶႃႈၼေႃႈ။ ၼၼ်ႉၵေႃႈ တေလူင်း ၶဝ်ၼႄတႄႉၼႄၽွင်ႈဝႃႈ မၼ်းတိုၵ်ႉဢေႇၼႃႇ ၵူၼ်းၼႆႉ မၼ်းတိုၵ်ႉမီးမွၵ်ႈ 40-60 မွၵ်ႈ 40-60 ၵေႃႉၼႆၵေႃႈ တေသိုပ်ႇၵႂႃႇတၢင်းၼႃႈၼႆႉ ပေႃးဝႃႈလူင်ပွင်ၸိုင်ႈထႆးၼႆႉ ဢမ်ႇပႆႇၵႄႈၶႆလႆႈ တင်းမိူင်းထႆး တင်းမိူင်းထႆးလၢႆလၢႆပိုၼ်ႉတီႈ တေလုၵ်ႉၵၼ်ၶိုၼ်ႈသၢၼ်ၶတ်းတေႃႇလူင်ပွင်ၸိုင်ႈ ႁႂ်ႈလူင်ပွင်ၸိုင်ႈၼႆႉ မိပ်ႇငႅၼ်းတပ်ႉသိုၵ်းဝႃႉၼေႃႈ။ ဝၢႆးသေမီးၶၢဝ်ႇၼၼ်ႉၶိုၼ်ႈမႃးၼႆ ၽၢႆႇတၢင်းၸွမ်ၽွင်းလူင်မိူင်းထႆး ၸွမ်ၽွင်းလူင်ၵေႃႉၵဝ်ႇၶႃႈၼေႃႈ ဢၼ်ပဵၼ်ပေႃႈၶွင်ၸွမ်ၽွင်းလူင်ၵေႃႉမိူဝ်ႈလဵဝ် ၸွမ်ၽွင်းလူင်ၵေႃႉၵဝ်ႇၼၼ်ႉ ပဵၼ်ၽႂ်လႃႇၼႆ ပီႈၼွင်ႉလၢႆလၢႆၵေႃႉၵေႃႈ တေႁူႉၸၵ်းဢေႃႈ ၸွမ်ၽွင်းလူင်ထၵ်ႉသိၼ်ၼေႃႈ။ ၵမ်းၼႆႉ ဢၼ်မႃးပဵၼ်မိူဝ်ႈလဵဝ်ၼႆႉ ၸွမ်ၽွင်းလူင်ဢုင်းဢိင်း လုၵ်ႈယိင်းသၢဝ်မၼ်းၸဝ်ႈၼေႃႈ။ ၵမ်းၼႆႉ ၸွမ်ၽွင်းလူင်ထၵ်ႉသိၼ်ၼႆႉ ဢွၵ်ႇမႃး ဢွၵ်ႇမႃးပၼ်ၽၢဝ်ႇ ဢွၵ်ႇမႃးပိုၼ်ၽၢဝ်ႇ ပၼ်ၶၢဝ်ႇတေႃႇၵူၼ်းတင်းၼမ်ဝႃႈ တေဝႆႉလွင်ႈၽဵဝ်ႈယႃႈမဝ်းၵမ်ၼႆႉ ပဵၼ်ထီႉၼိုင်ႈ။ ၵမ်းၼႆႉ ပဝ်ႉမၢႆတီႈဝႃႈ တေပဵၼ်ထီႉၼိုင်ႈၼၼ်ႉ တေမုင်ႈၼႃႈတေႃႇၸုမ်းလႂ်ၼႆ ၸွမ်ၽွင်းလူင်ထၵ်ႉသိၼ် ပေႃႈၶွင်ၸွမ်ၽွင်းလူင်ဢုင်းဢိင်းၼႆႉ မၼ်းၸဝ်ႈလၢတ်ႈဝႆႉဝႃႈ တေလႆႈမုင်ႈၼႃႈၸူးဝႃႉၵမ်းလဵဝ်ဢႃႈ။ ဢၼ်ၼၼ်ႉ မၼ်းၸီႉသႂ်ႇၵမ်းသိုဝ်ႈၶႃႈၼႃႇ။ ပွင်ႇဝႃႈ တေလႆႈၶဵတ်ႇႁႂ်ႈဝႃႉၼႆႉ ၵႄႈၶႆ။ ပေႃးဝႃႈ ဝႃႉၼႆႉ ဢမ်ႇယွမ်း ၵေႃႈတေၸၢင်ႈၸႂ်ႉႁႅင်းသိုၵ်း။ မၼ်းၶႂ်ႈၵႂႃႇၼႅဝ်းတၢင်းဢၼ်ၼႆႉၶႃႈၼေႃႈ။ ၵမ်းၼႆႉ ထၢမ်ဝႃႈ မၼ်းတေႁဵတ်းတႄႉ ဢမ်ႇႁဵတ်းတႄႉၼၼ်ႉတႄႉ ႁဝ်းၶႃႈဢမ်ႇႁူႉ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ထႆးတႄႉ ၶဝ်လွပ်ႉပီးဝႆႉသၢမ်ၽၢႆႇၼႃႇ။ တႃႇတေ ပေႃးဝႃႈ ထႆးၼႆႉ ပေႃးၶဝ်တေယိုဝ်းဝႃႉၼႆ ၶဝ်တိုၼ်းဢုပ်ႇဝႆႉတၢင်ႇတၢင်းတၢင်းၼႃႇ။ ၸိူင်ႉၼႆ ၶဝ်ၵေႃႈဢုပ်ႇၶႄႇ ၵေႃႈဢမ်ႇလႆႈၵႂၢမ်းတွပ်ႇသင်။ တီႈၶဝ်ၵေႃႈဢုပ်ႇၶႄႇၼႆႉၵေႃႈ သင်ၼႆ တီႈဢၼ်မႃးၶုတ်းၶမ်း မႃးၶုတ်းထၢၼ်ႇႁိၼ် မႃးၶုတ်း မႃးပိုတ်ႇမိူင် မႃးပိုတ်ႇဢၼ်ၼၼ်ႉ လုၵ်ႉၶုတ်းၶမ်းၼႆႉ မၼ်းပဵၼ်လၢဝ်းပၢၼ်ႇၶႄႇၶဝ်။ ၵမ်းၼႆႉ ႁႂ်ႈၶႄႇၶဝ်ၼႆႉ သမ်ႉမႃးမိပ်ႇတီႈၼႆႈ ႁႂ်ႈၶႄႇၶဝ်ၼႆႉ မႃးမိပ်ႇဝႃႉ။ ၵူၺ်းၵႃႈ ၶႄႇၶဝ်သမ်ႉဝႃႈ ဢၼ်မိူဝ်းၼၼ်ႉ ဢမ်ႇႁူႉၸွမ်း၊ မၼ်းဢမ်ႇၸႂ်ႈၼႂ်းၼႂ်းလူင်ပွင်ၸိုင်ႈမိူဝ်း သမ်ႉယူႇၼႂ်းၼႂ်း ၶဝ်ဝႃႈ မိူင်ထိူၼ်ႇၼၼ်ႉၶႃႈၼေႃႈ။ မိူင်ထိူၼ်ႇၼၼ်ႉ ဝႃႈၸႂ်ႈဝႃႈ ၶုတ်းမိူင်းၼိုင်ႈလုၵ်ႈၼႆႉ ပေႃးတေမီးၶုတ်းၶမ်းၼႆႉ ႁဵတ်းသင်သေဢမ်ႇဝႃႈ ၶူဝ်းၶွင်တႂ်ႈလိၼ်ၼႆႉ မၼ်းတေလႆႈမီးဝႂ်ဢၶႂၢင်ႉၼေႃႈ၊ တေလႆႈမီးဝႂ်ဢၶႂၢင်ႉ။ ဢၼ်ၼၼ်ႉၼႆႉ မၼ်းမီးဝႂ်ဢၶႂၢင်ႉ ၶဝ်ႁွင်ႉဝႃႈ မိူင်ထိူၼ်ႇၼၼ်ႉၶႃႈၼေႃႈ။ ပွင်ႇဝႃႈ မၼ်းပဵၼ်ၶွင်ပၢပ်ႇ ၶွင်ၽိတ်းပၵ်းပိူင်။ ၶႄႇၶဝ်ၵေႃႈဝႃႈ မၼ်းဢမ်ႇၸႂ်ႈၵူၼ်းႁဝ်း မၼ်းၵူၼ်းၼႆႉ ပဵၼ်ၵူၼ်းမိူင်းၶႄႇ ၵူၺ်းၵႃႈဝႃႈ ဢမ်ႇၸႂ်ႈလူင်ပွင်ၸိုင်ႈၶႄႇ။ ဢၼ်ၼၼ်ႉတႄႉ ၶႄႇပိၼ်ႇၵူၼ်းမၼ်းၵႂႃႇ တႄႉတႄႉမၼ်းတႄႉ မၼ်း ပေႃးလူင်ပွင်ၸိုင်ႈၶႄႇ ဢမ်ႇပၼ်ႁႅင်း မၼ်းၵေႃႈပဵၼ်ၵႂၢမ်းလႆႈၶႃႈလူးၼႃႇ။ ၵေႃႈၶႄႇၼၼ်ႉ ပိၼ်ႇၵူၼ်းမႃးၸိူင်ႉၼႆ ပွင်ႇဝႃႈ ထႆးၼႆႉ ဢမ်ႇလႆႈၶေႃႈတွပ်ႇသင်တီႈၶႄႇၼႃႇ။ ၵမ်းၼႆႉၵေႃႈ ဢုပ်ႇမၢၼ်ႈၼေႃႈ ၼႃႇ ထႆးၼႆႉၵေႃႈ ဢုပ်ႇမၢၼ်ႈၼေႃႈ။ မၢၼ်ႈၵေႃႈ သမ်ႉဝႃႈ ၼႂ်းပိုၼ်ႉတီႈဢၼ်ၼၼ်ႉ ႁဝ်းၵုမ်းၵမ်လႆႈၼႃႇ ႁဝ်းၵုမ်းၵမ်လႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ သူၵေႃႈဢုပ်ႇဝႃႉလႄႈ ၵမ်းၼႆႉ ထႆးၼႆႉၵေႃႈ ဢုပ်ႇဝႃႉ ဝႃႉသမ်ႉဝႃႈ ဢၼ်ႁဝ်းႁဵတ်းယူႇၼႆႉ ႁဝ်းႁဵတ်းၼႂ်းၽႅၼ်ႇလိၼ် ႁဝ်းႁဵတ်းၽႅၼ်ႇလိၼ်ၼႂ်းမိူင်းႁူမ်ႈတုမ် ၽႅၼ်ႇလိၼ်မျၢၼ်ႇမႃႇ ႁဝ်းဢမ်ႇၸႂ်ႈၵႂႃႇႁဵတ်းၼႂ်းၽႅၼ်ႇလိၼ်ထႆး။ ဝႃႉၵေႃႈ တွပ်ႇမႃးတီႈထႆးၸိူင်ႉၼႆ။ လွင်ႈဝႃႈ ထႆးၼႆႉ ၵႂႃႇတၢင်းလႂ်ၵေႃႈ မၼ်းၼႃႇ ၵႂႃႇတၢင်းလႂ်ၵေႃႈ တႃႇတေၵႂႃႇဢုပ်ႇမၢၼ်ႈၵေႃႈ မၢၼ်ႈၵေႃႈ ဢမ်ႇမီးဢၼ်ၼႃႇ တႃႇတေၵႂႃႇႁၢမ်ႈဝႃႉ ယွၼ်ႉဝႃႈ ပေႃးမၢၼ်ႈႁၢမ်ႈဝႃႉ မၢၼ်ႈလႄႈဝႃႉၵေႃႈ တေမီးပၼ်ႁႃၵၼ်။ မိူၼ်တင်းဝႃႈ မၢၼ်ႈၼႆႉ ႁႃႁၢဝ်သႂ်ႇႁူဝ်ထႅင်ႈ ႁႃၸုမ်းယိပ်းၵွင်ႈၵၢင်ႇ ၽိူမ်ႉမႃးထႅင်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၢၼ်ႈၵေႃႈ ဢမ်ႇၸၢင်ႈႁၢမ်ႈ၊ မၢၼ်ႈၵေႃႈဝႃႈ ဢိူဝ်ႈ ႁဵတ်းၵေႃႈႁဵတ်းၵႂႃႇလႄႈ ပေႃးသူသၢင်ႈၶွတ်ႇမၼ်း ႁဝ်းၵေႃႈပေႃး။ မၢၼ်ႈၵေႃႈ မၼ်းလူဝ်ႇလႆႈႁၵ်ႉသႃဝႆႉတီႈၼႆႈ။ ၵမ်းၼႆႉ မၢၼ်ႈၼႆႉ ႁိုဝ်လႃႇၼႆ ၸုမ်းဢၼ်တီႈ ၶိူင်ႈၵွင်ႈၵၢင်ႇ ဢၼ်တေလုၵ်ႉဢွၵ်ႇမႃးသေလႄႈ ထိုင်မိုဝ်း PDF ၵေႃႈလီ ထိုင်မိုဝ်းၽၢႆႇၸုမ်းယိပ်းၵွင်ႈၵၢင်ႇ လုၵ်ႉၽိုၼ်ႉၸၢဝ်းၶိူဝ်းၶဝ်ၵေႃႈလီၼႆ မၢၼ်ႈၼႆႉ ၵႂႃႇပိၵ်ႉဝႆႉ တၢင်းမိူင်းလႃးၼႃႇ၊ တၢင်းမိူင်းလႃး တၢင်း ဢူးသၢၼ်းပေႇၶဝ်ၼႆႉ၊ ဢူးသၢၼ်းပေႇ ဢူးသၢၼ်းပေႇၼႆႉ မၢၼ်ႈမိၼ်းဢွင်ႇလႅင်ၶဝ် ထူပ်းၺႃးၵၼ်။ ၵမ်းၼႆႉ မိၼ်းဢွင်ႇလႅင်ၼႆႉ တုၵ်းယွၼ်းဝႃႈ ၶိူင်ႈၵွင်ႈၵၢင်ႇ ၵူႈၸိူဝ်ႉၵူႈလွင်ႈၼႃႇ ဢၼ်တႃႇတေၽိူမ်ႉထႅမ် ၵမ်ႉထႅမ်ပၼ် ၸုမ်းယိပ်းၵွင်ႈတၢင်ႇၸုမ်း ဢမ်ႇဝႃႈပဵၼ် PDF ၵေႃႈလီ ၸုမ်းယိပ်းၵွင်ႈၵၢင်ႇ တၢင်ႇၸၢဝ်းၶိူဝ်းၵေႃႈလီၼၼ်ႉ မိူင်းလႃး တိုၼ်းတေဢမ်ႇလႆႈပၼ်လႃးလႃးၼႃႇ။ မိူင်းလႃးၵေႃႈ တိုၼ်းတွပ်ႇတီႈသိုၵ်းမၢၼ်ႈ ႁပ်ႉပၢၵ်ႇတီႈသိုၵ်းမၢၼ်ႈဝႃႈ ၵွင်ႈၵၢင်ႇတၢင်းႁဝ်းၼႆႉ မၼ်းဢွၵ်ႇ ယဝ်ႉၵေႃႈ ၸုမ်းယိပ်းၵွင်ႈၵၢင်ႇၵေႃႈလီ ၸုမ်းၵၢၼ်မိူင်းတၢင်ႇၸုမ်းၵေႃႈလီ ႁဝ်းတိုၼ်းပၼ်ႁႅင်းၼႃႇ။ မိူင်းလႃးၵေႃႈ ၶဝ်ႁၢင်ႈႁႅင်းၼၼ်ႉ။ ယွၼ်ႉပိူဝ်ႈမိူင်းလႃးၼၼ်ႉ ၶဝ်ၶႂ်ႈၼႂ်းပိုၼ်ႉတီႈၶဝ်ၵတ်းယဵၼ် ယႃႇပေႁႂ်ႈလႆႈၽၢႆႇလႂ်ၵေႃႈ ယႃႇပေႁႂ်ႈလႆႈပဵၼ်ၽူႈၶဵၼ် ဢမ်ႇဝႃႈတေႃႇၸၢဝ်းၶိူဝ်းၵေႃႈလီ ဢမ်ႇဝႃႈတေႃႇသိုၵ်းမၢၼ်ႈၵေႃႈလီ ႁႂ်ႈလႆႈတီႈၽွင်းငမ်းတူဝ်ၵဝ်ႇမၢႆ 4 ၶဝ်ၼၼ်ႉ လွတ်ႈလွတ်ႈလႅဝ်းလႅဝ်း ၵတ်းယဵၼ်ၵေႃႈပေႃးၼႃႇ။ မိူင်းလႃးတႄႉ ၸုၵ်းယူႇမၼ်ႈၼႂ်း ၸုၵ်းမၼ်ႈယူႇၼႂ်းယိူင်းဢၢၼ်းၶဝ်ၼႆၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇဝႃႉၶဝ်သမ်ႉ ၸိူင်ႉႁိုဝ်လႃႇၼႆ ဝႃႉတႄႉ မိူဝ်ႈတၢင်းတႄႉ မၼ်းၵေႃႈပဵၼ်ၵူၼ်း ၵေႃႉတေႃႉၵွင်ႈၶၢႆၵွင်ႈပၼ်ၸုမ်း PDF ၶႃႈၼေႃႈ၊ ပၼ် PDF ၵေႃႈလီ ပၼ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းတၢင်ႇၶိူဝ်း ဢမ်ႇဝႃႈတေပဵၼ်ၵူဝ်းၵၢင်ႉ ဝႃႈတေပဵၼ် TNLA ယွၼ်ႉပိူဝ်ႈဝႃႈ မၼ်းလူဝ်ႇၶႂၢၵ်ႈၼႃႈလိၼ်ၼႃႈတီႈၶႃႈၼေႃႈ။ ဝႃႉၵေႃႈၶၢႆပၼ် မၼ်းၸႂ်ႈပၼ်လၢႆၵေႃႈ မၼ်းၶၢႆပၼ်။ ၵမ်းၼႆႉ မၢၼ်ႈၵေႃႈႁူႉ မၢၼ်ႈၵေႃႈလွၵ်ႉဝႆႉတီႈသိုၵ်းဝႃႉၼႆႉ ဝႃႉၼႆႉၵေႃႈ တေဢမ်ႇလႆႈသူင်ႇဝႃႈ။ ၵမ်းၼႆႉ သိုၵ်းမၢၼ်ႈလွၵ်ႉဝႆႉ မၼ်းပေႉလႆႈၼႃႇ တေဢဝ်ၶႄႇၼႆႉလွၵ်ႉထႅင်ႈၼႃႇ ပိၵ်ႉဝႆႉထႅင်ႈဝႃႈ ဝႃႉတိုၼ်းတေဢမ်ႇလႆႈၵဵဝ်ႇၶွင်ႈလႃးလႃး ၵၢၼ်ၸွႆႈထႅမ်ၵွင်ႈၶိူင်ႈၵွင်ႈၵၢင်ႇ တၢင်ႇမူႇတၢင်ႇၸုမ်းၼႆႉၼႃႇ ၶႄႇၵေႃႈႁၢမ်ႈထႅင်ႈ။ ၵမ်းၼႆႉ မၼ်းတိုၵ်ႉမီးၵူၼ်းဢဝ်ဢွၵ်ႇမႃးၶၢႆၼႆဝႃႉ ၶဝ်ၵေႃႈႁူႉ ၶဝ်ၵေႃႈၺွပ်းဝႃႈ ပၼ်တၢမ်ႇတၢႆၵမ်းလဵဝ်ၶႃႈၼႃႇ။ ဢၼ်ဢွၵ်ႇမႃးၶၢႆၶိူင်ႈၵွင်ႈၵၢင်ႇၼႃႇ တၢမ်ႇတၢႆၼၼ်ႉ ၼႄၵူၼ်းတင်းမိူင်းဢႃႇၼႃႇ ၼႂ်းပိုၼ်ႉတီႈၼၼ်ႉ ယဝ်ႉၵေႃႈ ယိုဝ်းတေႃႇၼႃႈတေႃႇတႃ ပေႃႈမႄႈပီႈၼွင်ႉၸိူဝ်ႉၶိူဝ်းလႄႈ ၵူၼ်းၼႂ်းပိုၼ်ႉတီႈၸိူဝ်းၼၼ်ႉၼႃႇ။ ဢၼ်ၼၼ်ႉၵေႃႈ ဝႃႉၶဝ်ၵေႃႈ ပေႃႉၵႆႇ ဝႃႈထိုဝ်ၶေႃးၵႆႇပၼ်ႁႂ်ႈလိင်းတူၺ်းၼၼ်ႉၶႃႈၼေႃႈ။ တၢင်ႇႁိုဝ်တၢင်ႇၵေႃႉ တေဢမ်ႇႁတ်းဢဝ်ၵွင်ႈသိုပ်ႇၶၢႆထႅင်ႈၼႃႇ။ ဢၼ်ၼၼ်ႉၵေႃႈ ပွင်ႇဝႃႈ ဝႃႉၽွမ်ႉတႃႇတေၸုၵ်းယူႇၽၢႆႇသိုၵ်းမၢၼ်ႈလႄႈ ယွၼ်ႉပိူဝ်ႈသင်လႄႈ ဝႃႉႁဵတ်းလႆႈၸိူင်ႉၼႆ မၢၼ်ႈမီးၽွၼ်းလီတီႈဝႃႉ ဝႃႉမီးၽွၼ်းလီတီႈမၢၼ်ႈ ဢၼ်ၼၼ်ႉပဵၼ်ၼႃႈၵၢၼ်ၶွင်ၶဝ်ယူႇယဝ်ႉၼေႃႈ။ ၵေႃႈၼႆ ၸင်ႇလႆႈဝႃႈ ပေႃးဝႃႈထႆးၵႂႃႇထၢမ်ဝႃႉ ဝႃႉၵေႃႈဝႃႈ ႁဝ်းဢမ်ႇၸႂ်ႈႁဵတ်းၼႂ်းၽႅၼ်ႇလိၼ်ထႆးလူး ပေႃးသူႁၢင်ႈၵေႃႈ ၵႂႃႇထၢမ်မၢၼ်ႈလႄႈ မၢၼ်ႈၵေႃႈ ပေႃးမၢၼ်ႈတေမႃးဝႃႈတင်းဝႃႉ ပေႃးၼၼ်ၵေႃႈ ႁဝ်းတေလုၵ်ႉၶိုၼ်ႈၸွႆႈတၢင်ႇၸၢဝ်းၶိူဝ်းၸိူဝ်းၼႆႉ မၢၼ်ႈၵေႃႈသမ်ႉၵူဝ်ဝႃႉၼႆ မိူဝ်ႈလဵဝ်ၼႆႉၼႃႇ။ မၢၼ်ႈၼႆႉ မိူဝ်ႈလဵဝ်ၼႆႉ မၼ်းၵူဝ်ၼႃႇၼႆႉ ၼိုင်ႈ ဢၼ်မီးၵွင်ႈၵၢင်ႇႁႂ်ႈဢွၵ်ႇမႃး ႁွတ်ႈထိုင်ၼႂ်းမိုဝ်းၸုမ်း PDF လႄႈ ၸၢဝ်းၶိူဝ်းၶဝ်ၼၼ်ႉ မၼ်းလုၵ်ႉမႃးတီႈပၢင်သၢင်းလႄႈ မိူင်းလႃး သွင်တီႈၼႆႉ မႃးၼမ်လိူဝ်ပိူၼ်ႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ မၢၼ်ႈၼႆႉ လႅၼ်ႈႁႃမိူင်းလႃး လႅၼ်ႈႁႃဝႃႉ။ ၵမ်းၼႆႉ ပေႃးမိူင်းလႃး ၶႂ်ႈၵတ်းယဵၼ် ၶႂ်ႈမီးပၼ်ႁႃတေႃႇၽႂ်ၸုမ်းလႂ်ၵေႃႈ မိူင်းလႃးၵေႃႈ တိုၼ်းတေဢမ်ႇလႆႈဢဝ်ၵွင်ႈၵၢင်ႇၼႆႉဢွၵ်ႇမႃးၼႃႇ။ ယွၼ်ႉပိူဝ်ႈမိူင်းလႃးၼႆႉ မၼ်းပဵၼ်တီႈၽွင်းၵမ်းတူဝ်ၵဝ်ႇဢေႃႈ။ မိူင်းၶႄႇၶဝ်ၵေႃႈ မႃးလူင်းတိုၼ်းလၢင်း တႃႇတေႁဵတ်းႁူင်းၵၢၼ်ႁူင်းငၢၼ်း ႁဵတ်းၶိူင်ႈၵွင်ႈၵၢင်ႇဢွၵ်ႇႁင်းၵူၺ်းၼေႃႈ။ ၼႂ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉ မၼ်းမီးယူႇသွင်ၶိူဝ်းၼႆႉၵူၺ်း တီႈမီးၵွင်ႈၵၢင်ႇဢွၵ်ႇႁင်းၵူၺ်းလႆႈၼႃႇ။ မိူၼ်ၸိူင်ႉၼင်ႇႁဝ်းၶႃႈဝႃႈ ဝႃႉ မိူင်းလႃး သွင်ၵေႃႉၼႆႉ ပဵၼ်ၵူၼ်းႁဵတ်းဢွၵ်ႇၵွင်ႈၵၢင်ႇလႆႈ။ မိူၼ်ၸိူင်ႉၼင်ႇ ၶၢင်ႁဝ်းၸိူဝ်းၼႆႉ ၶဝ်မီးဢၼ်ၼႆႉ ၶႃႈယုမ်ႇယမ်ဝႃႈ ၶၢင်ႁဝ်းၸိူဝ်းၼႆႉ ၶဝ်ၵေႃႈတေမီးယူႇၽွင်ႈဢေႃႈၶႃႈၼေႃႈ။ ၵေႃႈၶၢင်ၼႆႉ မၼ်းပေႃးၶၢႆပၼ်ၽႂ် ယွၼ်ႉမိူင်းၺႃးပၢင်တိုၵ်းဢေႃႈၶႃႈၼေႃႈ။ မိူၼ်ၸိူင်ႉၼင်ႇ မိူင်းလႃးၶဝ်ၼႆႉ ၶဝ်ဢမ်ႇလႆႈတိုၵ်း။ ပေႃးၶဝ်ၶၢႆၵႂႃႇလဝ်ႈ ၶဝ်လႆႈမႃးၼမ်ႉမျၢတ်ႈၼမ်ႉတွၼ်းၼႃႇ ပဵၼ်ၵႂႃႇသွင်လဝ်ႈဢႃႇၼႃႇ။ ၶၢႆၵႂႃႇပၢၵ်ႇၵေႃႈ မိူၼ်တင်းဝႃႈ ၶိူင်ႈၵွင်ႈၵၢင်ႇၼႆႉ တိုဝ်းလိူဝ်မႃး 200-300 ၵေႃႈ ယွၼ်ႉပိူဝ်ႈၼမ်ႉမျၢတ်ႈမၼ်းသုင်ၶႃႈလူးၼႃႇ။ တႄႇဝႃႈ မၢၼ်ႈၼႆႉ ႁူႉႁၼ်ဝႃႈ ပေႃးဝႃႈ ဝႃႉၼႆႉ ဢမ်ႇၸွႆႈ မိူင်းလႃး ဢမ်ႇၸွႆႈၵွင်ႈၵၢင်ႇၼႆႉ ဢၼ်ဢွၵ်ႇမႃးၼႆႉ မၼ်းမႃးၼႂ်းၼႃႈတီႈမိူင်းလႃး ယွၼ်ႉဝႃႈ မၼ်းၽၢၼ်ႇမႃးတၢင်းမိူင်းလၢဝ်းၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႄႇဝႃႈ ဢၼ်ၼႆႉၼႆႉ မၢၼ်ႈၼႆႉၵေႃႈ လွၵ်ႉဝႆႉတီႈၼႆႈၶႃႈၼႃႇ ၵေႃႈမႅၼ်ႈ လွၵ်ႉဝႆႉ တွၼ်ႈတႃႇသင် တွၼ်ႈတႃႇၶိူင်ႈၵွင်ႈၵၢင်ႇၼႆႉ ယႃႇပေမႃးၼႃႇ ယႃႇပေႁႂ်ႈၶိူင်ႈၵွင်ႈၵၢင်ႇၼႆႉ လုၵ်ႉတၢင်းၼႆႈမႃး။ ၵမ်းၼႆႉ တၢင်းထႆးလူး မၢၼ်ႈၼႆႉ ဢမ်ႇလွၵ်ႉဝႆႉႁႃႉၼႆ တၢင်းထႆးၼႆႉၵေႃႈ မၢၼ်ႈလွၵ်ႉဝႆႉ ၶိူင်ႈၵွင်ႈၵၢင်ႇၼႆႉ ယႃႇပေႁႂ်ႈဢွၵ်ႇတၢင်းထႆးၼႃႇ။ မၢၼ်ႈၼႆႉၵေႃႈ မႃးငူပ်ႉငီႉတင်းလူင်ပွင်ၸိုင်ႈထႆးၶဝ် ၸင်ႇဝႃႈ လူင်ပွင်ၸိုင်ႈထႆးၶဝ်ၵေႃႈ ၵမ်းၵမ်းၺွပ်းလႆႈၼၼ်ႉၶႃႈၼႃႇၼေႃႈ။ ၵမ်းၺွပ်း